ဢႃႇမႆႉၼေႃႈ။ ဢူဝ်းၼေႃႈ ဢူဝ်းၼေႃႈ ၽႂ်မဝ်လႆႈယၢႆး ၶေႃးၵူၼ်းၼုမ်ႇၵၼ်ၵေႃႈ ၽႂ်မဝ်လႆႈမႃးၸၼ်မွၼ်းၼၢင်း ၽႂ်မဝ်လႆႈမႃးၶၢင်းလုၵ်ႈၼႂ်း မဝ်မီးၽႂ်လႃးလႃးလႆႈၼွၼ်းလူၺ်ႈသႅင်ၼၢင်းမူၼ်ႈပျေႃႇဝႃႈ။ ႁိုဝ်လႄႈၵဝ်သမ်ႉမၼ်းၼေႃႈ ႁိုဝ်လႄႈၵဝ်သမ်ႉမၼ်းၼေႃႈ ၽႂ်မဝ်လႆႈမႃးသွၼ်ႉတေႃႇၼႃႈ ၽႂ်မဝ်လႆႈမႃးသွၼ်ႉတေႃႇၼႃႈႁွမ်ၽေႃႇ ၶမ်းယွတ်ႈသႅင်ယိင်း ႁႅင်းလႄႈမၢၼ်ႈဢေႈ ႁႅင်းလႄႈမၢၼ်ႈဢေႈၼႆၼေႃႈ ၸႂ်လႆႈတိုၼ်းလီယဝ်ႉ မၢၼ်ႈတႄႉလူး။ ၼၢင်းၵေႃႈဢမ်ႇၶၢမ်ႇၵိၼ်ၶဝ်ႈၵိၼ်ၼမ်ႉ ၵေႃႈယိူၼ်ႉႁႂ်ႈၵေႃႈလႆႈၵၼ်ႉၸႂ်တၢႆလႄႈဝႃႈ ၵေႃႈယၢႆႈပိူၼ်ႈၼႃႇ ၵေႃႈဢမ်ႇၵိၼ်ၼႃႇ ၶဝ်ႈၼႆႉလႄႈဝႃႈ ယိူၼ်ႉမိူဝ်ႈပႆႇတွင်ႉမႆႈ ပေႃးတွင်ႉမႆႈမႃးႁၢင်ႈၵိၼ်ၼူၵ်ႉ ယိူၼ်ႉဢဝ်ဝႃႈ ပေႃးၵိၼ်ၼေႃႈ တၢတ်ႈတီႈမႃးဢမ်ႇၵိၼ်ၼႃႇ ယိူၼ်ႉဢဝ်ယဝ်ႉမႃးၼႆဝႃႈ ပေႃးဢမ်ႇတၢႆတီႈဢၢႆပိူၼ်ႈၼႃႇၼႆဝႃႈ ယိူၼ်ႉဢဝ် ပေႃးတွင်ႉမႆႈမႃး ၵိၼ်ယဝ်ႉတၢၼ်ႇၼႆႉ တႄႉတၢၼ်ႇတီႈမႃးၵေႃႈယိူၼ်ႉၼႆဝႃႈ တၢၼ်ႇယဝ်ႉတၢၼ်ႇ တၢၼ်ႇယဝ်ႉတၢၼ်ႇ လႆႈလိူၼ်ပၢႆဢႃႈ မၼ်းမႃးလႆႈ 2 လိူၼ် 3 လိူၼ် 4 လိူၼ်မႃး ဢမ်ႇၸႂ်ႈလၢႆးဢေႃႈ။ ၼၢင်းၵေႃႈဝႃႈ ၼႆဝႃႈ ၵူႈမႃးယိူၼ်ႉတႃႇၶဝ်ႈတႃႇၼႆႉတႃႇၼႃႈ တႄႉဢမ်ႇယိူၼ်ႉၼၢင်း ဝႃႈ ဝႃႈ တႄႉတႄႉလႆႈတီႈလီၼႆၼေႃႈ။ မၼ်းၶိုၼ်းမႃးၵိၼ်ယဝ်ႉ ၽႂ်ၶႂ်ႈထၢမ်ၵေႃႈထၢမ် ၽႂ်ၶႂ်ႈၸႅတ်ႈၵေႃႈၸႅတ်ႈ ၽႂ်ၶႂ်ႈၸီႉၵေႃႈၸီႉ သုတ်းၼႆႉ မီးၵူၼ်းဝၼ်းလူၺ်ႈၼႃႇ မႃး ဝႃႈၸႂ်ႈထဵင်ဝၢင်းသိုၵ်းပေႃးလွၼ်ႉၵႂႃႇဢီႈႁႃႉ တႄႉၼႆၼေႃႈ။ ဢဝ်ဝႃႈလႃႈ မၼ်းၵေႃႈဝႃႈၼႆ ယူႇ ၵေႃႈပဵၼ်ၸဝ်ႈၼၢင်းၶဝ် မိူဝ်းလဝ်ႈၼႃႈ ၸဝ်ႈႁေႃၶမ်း ပေႃးႁိုဝ် မိူဝ်းလဝ်ႈၸဝ်ႈႁေႃၶမ်း ၼေႃႈ ၼေႃႈ ၽုင်းမေႃးႁူဝ်ၼူၼ် ၸဝ်ႈၽူႈပဵၼ်ၶုၼ်ၼိူဝ်မိူင်း ၸိုဝ်ႈလိူင်တိူင်းပႃႇလႃႇ ၵွႆးၵႃႈ ဢွၼ်တၢင်းၼႆႉ မိူင်းႁဝ်းၶႃႈ မၼ်းၵႄႇၼႃႇၼႃႇ တဵမ်ၼွၵ်ႈတဵမ်ၼႂ်းယဝ်ႉ။ တၢင်းႁဝ်းၼႆႉၵႃႈၼႃႈ တဵမ်ၶျၢမ်းၶျႃႇလႃႇလႃႇ ၽႂ်မႃးၵေႃႈ တေမႃးသႄႉမႃးသွမ်း မိူင်းႁဝ်းဢမ်ႇယၢၼ်ၵႃးၶႃႈၼေႃႈ။ ႁိူဝ်ႉ ၵူၼ်းတေမႃးသႄႉမႃးသွမ်းယဝ်ႉ ဢေး ၼၢင်းၸိူင်ႉဢေး ၼေႃႈ ၸဝ်ႈၼၢင်းႁဝ်းမႃးၼေႃႈၶႃႈ လူးၸဝ်ႈ။ မႃးၼေႃႈႁႃႉ မႃးၼေႃႈ။ ၽႂ်မိူဝ်းၼွၼ်းလူၺ်ႈ ႁဝ်းၶႃႈၵေႃႈ ပႂ်ႉၵိၼ်ၶူဝ်လႆမၼ်း သေဢမ်ႇႁၼ်ၽႂ်ၶႃႈ မေႃႁဵတ်းမေႃပွင်ၸႃႉၶႃႈ။ ဢလူဝ်း ႁဝ်းၶႃႈပေႃးဢမ်ႇႁူႉၶႃႈ ၶဝ်ပဵၼ်ၸူႉၵေႃႈ မၼ်းတိုၼ်းမွၵ်ႇႁဝ်းလႃးလႃးဢေႃႈ မွၵ်ႇဢမ်ႇမွၵ်ႇၶႃႈ။ မိူဝ်ႈလဵဝ်ၼႆႉ မၢၼ်ႈၵႂႃႇဢေႃႈ။ ဢလူဝ်း ၼေႃႈ ၵဝ်တႄႉၵေႃႈ ဢမ်ႇလၢတ်ႈၼမ်မႃးမႃး ၵေႃႈဢမ်ႇၵႂႃႇတူၺ်းၼႃႈမၼ်းၼႃႇ၊ ပေႃးၵဝ်ၵႂႃႇတူၺ်း တီႈမၼ်းတေဢမ်ႇယိူၼ်ႉလႆႈၵေႃႈ လႅဝ်းသွႆးပႅတ်ႈယဝ်ႉၼႃႇ။ ႁၵ်းပိၵ်ႇတႅင်းတႃ ႁၵ်းၶႃတႅင်းၼႃႈ။ ၵဝ်ပေႃးဝႃႈ ႁဝ်းပၢၵ်ႇၸဝ်ႈၸွင်ႈလူး ပေႃးထႅင်ႈ 8 ပီ ၽႂ်ၶႂ်ႈမႃးမႃး ၵဝ်ပေႃးဝႃႈယဝ်ႉ။ ၼႆႉ ဝၢႆးပိူၼ်ႈမႃးထၢမ် မိူဝ်းၵႃႈႁိုဝ် ၵွႆးဝႃႈ ဢဝ်မၢၼ်ႈဝႃႈၼႆ။ မၼ်းတေႁဵတ်းၸိူင်ႉၼၼ်ၼႆ မေႃႈလူး လႅဝ်းၵဝ်ဝႃႈ ၽူဝ်ပဵၼ်ၽႂ် ၸူႉပဵၼ်ၽႂ် ၵဝ်ဢဝ်ဝွၵ်ႇမႄႈမႃးလူး မႄႈၵေႃႈမိူဝ်းၸႅတ်ႈ ၼၢင်းမီးၽႅဝ်မႃးတီႈၶဝ်ဝႃႈ ၵႃႈတီႈၸဝ်ႈၶမ်းဝႃႈၼႆ ၼၢင်းမႃး ဢေႃႈ ယၢင်ႇၶႃႈပီႈ သူမိူဝ်းတူၺ်းလုၵ်ႈသူလူး ပိူၼ်ႈဝၢင်းၵိၼ်ၶဝ်ႈၼမ်ၼႃႇ ပီႈဝႃႈမႃး ပီႈဢမ်ႇၵၢၼ်ႇၵိုင်ႇဝႃႈ ပီႈဢဝ်ၸိုင်ႈၶိုင်ႈၵၢင်ဝႃႈ ယိၼ်းမၼ်းဝႃႈၼႆ ၵဝ်လႆႈၵမ်ႉၵႂႃႇတူၺ်း ၵဝ်လႆႈတေႃးသယဝ်ႉၼႃႇ ပေႃးၵဝ်ၵႂႃႇႁၼ် ၵဝ်ၶႂ်ႈၽၼ်းၼႃႇ သုတ်းတီႈပိူၼ်ႈမႃးထၢမ် ၵူၼ်းၵူၼ်းၶိုၼ်းၼႃႇ ပေႃးဢဝ်ၽႂ်မႃးၵေႃႈ ၵဝ်တႃႇႁၵ်ႉဝႆႉပႅင်းဝႆႉၼႆ ပေႃးထႅင်ႈ 8 ပီ ၸင်ႇၵွႆႈပၼ်ပိူၼ်ႈလီၵေႃႈ တႃႇဝႃႈၼႆ ဢသင်ထိုင် 25 လႄႈ မၢၼ်ႈၵႂႃႇၼႆၵေႃႈ ၽိတ်းၸႂ်ၼႃႇ ၵေႃႈမိူဝ်းၸႅတ်ႈသေၼႆလူး ႁႂ်ႈႁူႉဢႃႈ။ မႄႈၵေႃႈ ဝၼ်းဢဝ်ၶဝ်မိူဝ်းတႄႉၼေႃႈ မိူဝ်းလုၵ်ႈ မိူဝ်းၶၢၼ်း လုၵ်ႈယိင်းၶဝ် ၼၢင်းၵေႃႈ လွမ်လႅင်လူင်းၵူႈ ၵႃႈၼုင်ႈမႃး မႄႈၶဝ်ၶိုၼ်ႈမိူဝ်းၼင်ႈ ယႅပ်ႉတူၺ်းၼႃႈလုၵ်ႈယိင်း ၸႂ်တႄႉယဝ်ႉလူး။ ၼၢင်းလိူင် ပိုတ်ႇၵူၺ်ႈပွင်ထူၺ်ႈမႃး ထူၺ်ႈၸႂ်မႃး ႁႃႉ ၶွင်တူင်ႉဝႆႉဢဝ်မႆႈၼေႃႈ။ လုၵ်ႈယိင်းဢႃႈ လုၵ်ႈယိင်း ဢေႃႈ ယၢင်ႇၶႃႈမႄႈ ၽၢၵ်ႇၵႂၢမ်းၼႆႉ ပေႃးၵၢင်ၶမ်ႈၼႆႉ ၵႂၢမ်းၵၼ်ၼႃႇ၊ ပေႃးၵၢင်ဝၼ်းၼႆႉ သွၼ်ႉၵၼ်ၼႃႇ။ ဢေႃႈ ၵၢင်ဝၼ်းၵေႃႈ တိုၼ်းသွၼ်ႉ၊ ၵၢင်ၶမ်ႈၵေႃႈ တိုၼ်းသွၼ်ႉၼၼ်ႉ။ ဢေႃႈ မႄႈဢိူၺ်း၊ ပေႃးၼွၼ်းႁႃသွင်ၵေႃႉ ပေႃးသွၼ်ႉၼႆၼႆၵေႃႈ ၸၢင်ႈမီးလႄႈသွင်ၵေႃႉ မႄႈဢိူၺ်း၊ ၶႃႈၵွႆးလူး။ မႂ်းၵွႆး။ ဢေႃႈ ၶႃႈၵွႆးဢေႃႈ။ မႂ်းၵွႆး ႁဵတ်းႁိုဝ်လႄႈ သမ်ႉပဵၼ်ၼႆလႃႇ လုၵ်ႈဢိူၺ်း။ ပဵၼ်ႁိုဝ်ၶႃႈ၊ မႂ်းဢမ်ႇႁူႉတူဝ်ဢိတ်းလႄႈၼႆ။ မႂ်းတိုၼ်းႁူႉတူဝ်မႂ်းဢိတ်းဢႃႈ။ မႂ်းမႃးဢဝ်သူၵ်ႇတႄႉတႄႉ မႂ်းမႅပ်ႇတႄႉတွင်းၼႆ ပေႃးဢမ်ႇမီးသွင်ၵေႃႈ မၼ်းဢမ်ႇမၢၼ်ႇႁူႉ။ ပေႃးၵေႃႉလဵဝ်ၵေႃႈၼႆ တေယူႇပၢၵ်ႇပီသႅၼ်ပီၵေႃႈ ဢမ်ႇမၢၼ်ႇ။ မၼ်းမီးသွင်ဢႃႈ။ ၽႂ်မႃးႁူမ်ႈထႅင်ႈၵေႃႉ ၼႂ်းၽၢၵ်ႇၵႂၢမ်းမိူဝ်ႈၼႆႉ မီးၽႂ်မီး မႂ်းယႃႇသူင်ႇၵဝ်။ ပေႃးဢူႈသူမႃးၼႆ မႂ်းတၢႆၼႆ မူႇမႂ်း မိူဝ်ႈလဵဝ်ၼႆႉ ဝူၼ်ႉတေႃႇမႂ်းလႆႈမႃးဝႆႉၼႆ မႂ်း မၼ်းတိုၼ်းမီးၽႂ်တႄႉ မႄႈဢိူၺ်း၊ မီးႁႅင်းမႂ်းမႃး ၶႂ်ႈတေႁူႉ ၶႃႈဢမ်ႇႁူႉလႄႈ မႄႈ။ မႂ်းမွၵ်ႇလီလီတႄႉ ပဵၼ်လုၵ်ႈသထေးဢႃႈ ပဵၼ်လုၵ်ႈဢမၢတ်ႈဢႃႈ ပဵၼ်လုၵ်ႈၸဝ်ႈဝူဝ်း ပိူၼ်ႈၵႆႉၸူးမႃးၵႂႃႇလႂ် ပဵၼ်ၽႂ်လႄႈ မေႃမႃးမေႃၵႂႃႇ ၽႂ်ပေႃးဢမ်ႇႁူႉတၢင်းၵႂႃႇတၢင်းမႃးမၼ်း ပဵၼ်ၽႂ် ပ ပဵၼ်သိၵျႃး ၼၵႃး သၢင်လိၼ် ဢၢင်ႈလိၼ်မႃး လမ်လိၼ်မႃး မၼ်းလုၵ်ႉလႂ်မႃး။ ဢေႃႈ မၼ်းလုၵ်ႉလႂ်မႃးၵေႃႈ လုၵ်ႈႁူဝ်မႄႈဢိူၺ်း မႄႈ လုၵ်ႈယိင်းတႄႉဝႃႈ ပဵၼ်လုၵ်ႈယိင်း သၢဝ်ၸႅတ်ႈၸႅတ်ႈဢေႃႈ။ ဢေႃႈ ႁဵတ်းလႄႈ မၼ်းၵႂႃႇၶႂ်ႈယၢင်ႈႁူဝ်တူဝ်လႃႈ မၼ်းၸႂ်ႈပဵၼ်ဝႃႈ မၼ်းလၢတ်ႈလီလီ လၢတ်ႈလီတႄႉလႄႈၵေႃႈ လၢတ်ႈၼေႃႈ မႄႈၶႂ်ႈလီၵႂႃႇႁူႉ။ ပေႃးမၼ်းႁူႉၵေႃႈ ဝႃႈသႂ်ႇဝႃႈ ဝႃႈသႂ်ႇၽႂ်ဝႃႈႁႂ်ႈလႄႈ တိၵ်းတွၵ်ႇၼိုင်ႈၼွၵ်ႈဢဝ်ႁႂ်ႈလႄႈ မိူဝ်ႈဝႃး မိူဝ်ႈလဵဝ်ၼႆႉ ၸၢႆးႁိုင်မႃးၵေႃႈ မၼ်းမႃးဢိုင်ပိုင်ၼႆ ႁိုင်မႃးတႄႉတႄႉ မီးဢူႈၼႆႉ ယၢပ်ႇမႃး သင်ၸိူဝ်ႉဝႃႈ ဢဝ်ႁဵတ်းလႄႈ ပႅတ်ႈလႄႈ ဝၢႆးမႃးၼၼ်ႉ တင်းၶႅၼ်းတမတႃႇ ၼၼ်ႉလႄႈလူး ႁဵတ်းလႆႈႁဵတ်းလီလႄႈ ၼႆမႃးၵေႃႈ ဝႃႈႁႂ်ႈမႄႈ ဝႃႈသႂ်ႇသထေးၵေႃႉလႂ်ၵေႃႈ ဝႃႈႁႂ်ႈလႆႈ ဝႃႈဢမၢတ်ႈၵေႃႉလႂ်ၵေႃႈ ဝႃႈႁႂ်ႈလႆႈ။ ဢေႃႈ လုၵ်ႈယိင်းဝႃႈၶႃႈ ပိူၼ်ႈလႆႈမႃးတေႃႇၼႃႈသမ်ႉၵၼ်ၼႆႉ ပိူၼ်ႈၼႆႉ ၵူဝ်ဢူတ်းတၢမ်ႇပိူၼ်ႈ လုၵ်ႈယိင်းၸၢင်ႈၼႆႉ ပိူၼ်ႈယင်းမႄႈမႄႈ မႃးၶၢမ်ႇတူဝ်ဝူဝ်းၶၢမ်ႇတၢင်ႇၼႆႉ ဝႃႈပီႈသၢင်ၼၼ်ႉ ဝႃႈပီႈသၢင်ၼႆႉ ၶႂ်ႈယူႇလၢႆလၢႆလႅင်းမၼ်းၵူၺ်းဢေႃႈ။ မၼ်းဝႃႈၸႂ်ႈ မၼ်းဝႃႈလီလီလူး။ ဢေႃႈ ဝႃႈလီလီၵေႃႈ ၵႃႈၼၼ်ႉၵေႃႈမီး။ ၵေႃႈမွၵ်ႇဢူႈသူမႃး ပေႃးမႃးမွၵ်ႇၵေႃႈ ၵေႃႈမွၵ်ႇမႃးၶႃႈလႃႈ။ ဢူႈသူၼႆႉဝႃႈ ၽၼ်းမႃးတၢႆ။ ဢေႃႈ တၢႆၵေႃႈၶိုၼ်းၵိူတ်ႇ မီး ၸႂ်ႈလူး။ ဢေႃႈ ၽီလိုၼ်းပူၵ်ႇ ပိူၼ်ႈဝၢင်းၼူၵ်ႇမႃးၼႆႉ ၼၢႆၼၼ်ႉၼေႃႈ ၼၢႆၽီလိုၼ်းပူၵ်ႇမႃးၼႆႉ ၼမ်ၼႃႇၸႂ် မီး။ ပေႃးၼႆ မႃးၶၢမ်ႇတၢႆဝႃႈ ၶၢမ်ႇတၢႆ ဢေႃႈ ၵေႃႈမိူဝ်ႈမွၵ်ႇပေႃႈသူမႃး ၵမ်းပေႃးၵေႃႈၼႆႉ မႄႈၶဝ်မိူဝ်းၸႅတ်ႈမွၵ်ႇၶဝ်လူးၼေႃႈ ၶူဝ်းၶႃႈမႃးႁႃပေႃႈၶဝ် ပဵၼ်ၶဝ်လႃႈ ႁဵတ်းၼင်ႇမၼ်း မီးဝႃႈသူ ဢူၺ်း ၼၢင်းမဵဝ်းၶဵင်ႇၸႃႉၼႃႇ သူၶဝ် မၼ်းၶႂ်ႈတၢႆဢေႃႈ။ တၢႆၵေႃႈၶၢမ်ႇတၢႆဢေႃႈဝႃႈသူ။ ယႃႇႁႆႈၼႃႇ သူယႃႇပေႁႆႈ ၵဝ်ၵႂႃႇဢဝ်ၼႃႇ ၵဝ်တေလုမ်းလႃးမၼ်း မၼ်းလီလီလႄႈ သူယႃႇပေႁႆႈ။ လုၵ်ႈယိင်းယင်းမေႃဢဝ်သီႇလီ ၶဵဝ်ႈပၼ်ၼၼ်ႉမေႃၵႂႃႇ ၵူႈပွၵ်ႈၼႆႉ သီႇလီႁဝ်းၼႆႉ တၢၼ်ႇၸွႆႉတၢၼ်ႇၵူမ်းၼႆႉ ၵႂႃႇၼိုင်ႈမွၵ်ႇၼိုင်ႈလူမ်း ပေႃးႁွင်ႇႁိုင်ႁိုင်ၼႆႉ သႂ်ႇသႂ်ႇမႃးလူ သီႇလီတၢၼ်ႇမူးတၢၼ်ႇပေႉ ပဵၼ်ၶီႈၼႄး ပဵၼ်သိင်ႇသိင်ႇၼႆႉ မဵဝ်းမၼ်းၵေႃႈဢမ်ႇၸႂ်ႈ။ ၵဝ်လႄႈသၵ်းပႆႇယဝ်ႉမႃး လၵ်ႉဢဝ်လႄႈၵႂႃႇတႄႉ မႄႈၶဝ်ၵေႃႈ ယႃႇၵႂႃႇႁဵတ်းတႄႉ ၵဝ်ပေႃးဢမ်ႇၸၢင်ႈဝႃႈႁိုဝ်ၼေႃႈ။ မီးတၢႆတူၺ်းၵေႃႈ ဢူႈၶဝ်ပႃးလႅဝ်ၵႂႃႇႁႃလုၵ်ႈယိင်းယဝ်ႉ။ လုၵ်ႈယိင်း ၼေႃႈၼေႃႈ တႃႁေႃႈၼေႃႈ ႁိုဝ် ဢၼ်လႂ်ၶႃႈ ႁိုဝ် ဢၼ်လႂ်ၶႃႈ ႁဵတ်းသင်လႄႈမႂ်းမၢၼ်ႈ ဢေႃႈ ၶႂ်ႈၼႆလႄႈ ယူႇၵႃႈၵိၼ်ၵႃႈလႆႈမၢၼ်ႈဢေႃႈ။ ၽႂ်မႃးၼွၼ်းလူၺ်ႈမႂ်း ဢၼ်ၼႆႉမီးၽႂ်ၶႃႈပေႃႈ မႂ်းၼွၼ်းလၢႆလၢႆဢႃႈ။ ဢေႃႈ ၶႃႈၼွၼ်းႁင်းၶႃႈၵွႆးဢေႃႈ။ မႂ်းၼွၼ်းလၢႆလၢႆဢႃႈ။ ၼွၼ်းလၢႆလၢႆတႄႉဝႃႈၼႃႇပေႃႈ။ မႂ်းၼွၼ်းလၢႆလၢႆဢႃႈလႃႇ ၼွၼ်းလူၺ်ႈမႂ်း ၽႃႈႁူမ်ႇဢႃႈ ၽႃႈၵႂၢမ်းဢႃႈ မၼ်းႁူဝ်ဢႃႈ ပေႃးၼွၼ်းလၢႆလၢႆ ၵတ်းလုၵ်ႉၵေႃႈ ၸႂ်ႈယူႇ။ ဢၼ်ၼၼ်ႉတႄႉ မၼ်းမၢၼ်ႇယွၼ်ႉမၼ်းၵေႃႈ မႂ်းၼွၼ်းလၢႆလၢႆႁႃႉ မီးၽႂ်ႁႃႉၼႆၵေႃႈ ဢေႃႈ မီးၽႂ်ဢႃႈ မီးၽႂ်ၶႃႈယဝ်ႉ ၵူၼ်းတႄႉမီးၶႃႈပေႃႈ။ ဢၼ်မီးၸႂ်ၼႆႉ ၼွၼ်းလူၺ်ႈမႂ်းမီးဢႃႈ ဢမ်ႇႁူႉၶႃႈႁိုဝ်တႄႉ ႁိုဝ်ၶဝ်မတ်ႉၶဝ်တႄႉ ဢမ်ႇႁူႉၶႃႈပေႃႈ။ ယူႇမီးၸႂ်ၼႆႉ မီးႁိုဝ်တႄႉၶႃႈယဝ်ႉ။ ဢၼ်ႁိုဝ်ၵေႃႈ မၼ်းမႃးမၼ်း ဢၼ်ႁိုဝ်ၵေႃႈ မီးၸႂ်တၢၼ်ႇလႂ်ၵေႃႈ မဵဝ်းႁိုဝ်ဝႃႈ မၼ်းမႃးမၼ်းယွၼ်ႉမၼ်း ၵူၼ်းတေႃႇၵူၼ်း ၼွင်ႉမီးမၼ်းၼွၼ်းလူၺ်ႈမႂ်း မီးၶႃႈပေႃႈ။ ၼႆႉ ဢၼ်ၵဝ်ဢဝ်မႃးၼႆႉ ဢီႈသင်ၼႆႉ။ ဢေႃႈ ၶႃႈဢမ်ႇႁူႉၸၵ်းၸိုဝ်ႈပေႃႈ။ လႅဝ်းၼႆႉ။ ဢေႃႈ လႅဝ်းၶႃႈၼေႃႈ။ ဢဝ်ယၢင်ႇမိူဝ်ႈၼၼ်ႉ ၽၼ်းမႃးတၢႆ ပေႃးမႃးမွၵ်ႇ။ ဢေႃႈ ၵႄႈလႄႈ ပေႃးမႃးၵႄႈၵႂၢမ်းၵေႃႈၼႆတႄႉ ၵဝ်တေၽၼ်းမႂ်းဢႃႈ။ ၵႄႈၵႂၢမ်းမၼ်းလႄႈ ပေႃႈၶႃႈ။ ပေႃးမႃးမွၵ်ႇၵဝ်ၽၼ်းတၢႆ ၼႆၵေႃႈၼႃႇ တေဢမ်ႇလႆႈမွၵ်ႇႁိုဝ်။ ပေႃးမႃးမွၵ်ႇၵဝ်ၽၼ်းႁိုဝ်။ ၸႂ်ႈတႄႉၸႂ်ႈၶႃႈဢေႃႈ ပေႃႈၶႃႈ တေၵႄႈၵႂၢမ်းပေႃႈ။ ၶႃႈဝႃႈမၼ်းမီးဢႃႈ ပေႃႈၶဝ်သမ်ႉထၢင်ႇမီးလႄႈ ၶႃႈသူင်ႇဝႆႉ။ ဢၼ်ၼၼ်ႉတႄႉ ၸႂ်ႈတႄႉၸႂ်ႈဢေႃႈ။ ယႃႇပေမႃးထၢမ်ၶႃႈလႄႈပေႃႈ။ ဢမ်ႇထၢမ်မႂ်း တေထၢမ်ၽႂ်။ ၵေႃႈပဵၼ်ပိူၼ်ႈမၢၼ်ႈၵေႃႈဢမ်ႇၸႂ်ႈ၊ မႂ်းလူးၵေႃႈမၢၼ်ႈ။ ပေႇတၢင်ႇၽုင်ၼႃးၵႃႇလၼႆႉ လဵင်ႉဝႆႉၶဝ်ယင်းၶႃႈလႃႇပေႃႈ။ ႁူးလႃးပေႇတၢင်ႇၼႆႉ ဢဝ်ပေႃးပၼ်ၵိၼ်လၵ်ႉၶၼတႃႇၼႆႉ ၶဝ်တၵ်ႉၸူႇဝၢၼ်ႈၸူႇမိူင်း ပေႃးပဵၼ်ၼႆ မႃးတၵ်ႉၶႃႈလုၵ်ႈမႃးၼႆႉ ၶဝ်ႁူႉဝႃႈ ပဵၼ်ၽႂ်မႃးၼွၼ်းလူၺ်ႈၵႃႈၸူးပေႇတၢင်ႇတၵ်ႉလႆႈပေႃႈ ၸင်ႇလူဝ်ႇမႃးထၢမ်ၶႃႈယင်း။ ၸိူဝ်းတီႈပေႇတၢင်ႇၵႃႇလၼႆႉ ပိူၼ်ႈပေႃးလဵင်ႉဝႆႉ ၸႂ်ႈႁိုဝ်ပေႃႈ၊ ၶဝ်ပေႃးပၼ်လၵ်ႉၶလၢင်းဝၼ်း ၸႂ်ႈႁိုဝ်ပေႃႈ။ ၶႃႈဢမ်ႇမွၵ်ႇၵေႃႈ ၵႂႃႇမွၵ်ႇပုင်ႇၼႃးၶဝ် မႃးတၵ်ႉဝႆႉၶႃႈလႄႈ။ သုတ်းတီႈ ဢႃးၵူဝ်းၵပ်းလီလူးၵူၺ်းလႃႈ။ ပေႃးၶဝ်ဢႃးၵူဝ်း ဢႃးၵူဝ်းၶႃႈဢမ်ႇၸႂ်ႈလူင် ဢႃးၵူဝ်းပုင်ႇၼႃးဢမ်ႇၸႂ်ႈႁိုဝ် မိူဝ်ႈပရႃႇၼသီႇၼႆႉ ႁဵတ်းသင်မႃးထၢမ်ၶႃႈတိၵ်းတိၵ်း။ သုတ်းတီႈၶႃႈဢမ်ႇႁူႉလူးပေႃႈ၊ ပေႃးၶႃႈဢမ်ႇႁူႉၵေႃႈ ထၢမ်ပုင်ႇၼႃးဢဝ်ဢႃႈ။ ဢေႃႈ ႁဵတ်းၼၼ်ၼႃႇ ႁဵတ်းၼၼ်ၼေႃႈ။ မႂ်းၵေႃႈလႅတ်းဢေႃႈၼေႃႈ။ သမ်ႉမႃးဝၼ်းၼႆႉတႄႉ တၢႆတႄႉယဝ်ႉ။ ၸႂ်တႄႉမႂ်း ၸႂ်တႄႉမႂ်း။ မဵဝ်းၵႃႈပီႈတၢင်ႇႁူးလၢၼ်ႉ ဝၼ်းၼႆႉ ၵေႃႈယင်းဝႃႈ ၵူၼ်းၼေႃႈ တေႃႇၵႂၢႆးႁၢႆပႆ ယင်းထၢမ်ၼေႃႈ။ မၼ်းၸႂ်တႄႉ။ မၼ်းၵေႃႈ ဢွၵ်ႇလုၵ်ႈယုၵ်ႉယိုင်ႈမႃး။ မႄႈၶဝ်တႄႉ ႁႂ်ႈမႄႈယုမ်ႉ မႄႈယၢမ်ႈၼၼ်ႉၼေႃႈ။ ယႃႇႁႂ်ႈ ယႃႇႁႂ်ႈ ၼၢႆးၵမ်းၼႆႉသေ ဢီႇၼႃႈမၼ်း တိုၵ်ႉလၵ်းလႅမ်သူ ၶိုၼ်းမၼ်း တၼ်းလႆႈႁႅင်းၵေႃႈ မီးဢိူဝ်ႈလႃႇသူ။ ၶဝ်ၵေႃႈထၢမ်မၼ်းၵွၼ်ႇ ပွၵ်ႈတႄႉ ၶဝ်ထၢမ်ပုင်ႇၼႃးဝႃႈၼႆ။ ၸိူဝ်းထၢမ်ပုင်ႇၼႃး ၵူႈၵေႃႉ ၵူႈၵေႃႉဝႃႈ ဝႃႈလႃႈၵေႃႈ ပဵၼ်ပုင်ႇၼႃးႁိုဝ် မူႇၼၼ်ႉမၼ်း သမ်ႉမႃးထၢမ်ပုင်ႇၼႃးဝႃႈ ပိူဝ်ႈတႃႇၵူၺ်းဢဝ်ဝႃႈ။ ႁဵတ်းၼၼ်လီဢိူဝ်ႈသူဢိူဝ်ႈ။ လီတႄႉလီဢိူဝ်ႈ ပေႃးဝႃႈ မိူဝ်ႈသိမ်းၶုၵ်းၸႂ်လႆႈလူး သမ်ႉၶုၵ်းၸႂ်လႆႈၵေႃႈ တႃႇၵူၺ်းယဝ်ႉၼေႃႈ။ ၵႂႃႇႁွင်ႉမႃး ပေႇတၢင်ႇပုင်ႇၼႃး ဝူၺ်း ႁွင်ႉမႃး ပေႇတၢင်ႇ ပေႇတၢင်ႇမႂ်ႇ ပေႇတၢင်ႇၽူႈမွၼ်ႇၼၼ်ႉ တႄႉဝႆႉၼၼ်ႉၵွၼ်ႇ၊ ပေႇတၢင်ႇၵဝ်ႇၼၼ်ႉဝႆႉၼၼ်ႉ။ ႁွင်ႉမႃးၸႃႉ ပဵၼ်ပေႇတၢင်ႇမႂ်ႇ ဢၼ်ၶိုၼ်ႈမႂ်ႇၼႆႉဝႆႉ။ ၶဝ်ၵႂႃႇၵႂႃႇႁွင်ႉမႃး ပေႇတၢင်ႇမႂ်ႇ ပေႇတၢင်ႇၸႃႉၼႆႉ မၼ်းၶဝ်ၵေႃႈ ၸႃႉၽိုတ်ႉဝႆႉလူးၼေႃႈ။ ပေႇတၢင်ႇၵဝ်ႇၼႆႉ မၼ်းလိူဝ်လူး မီးၵွင်ႈ ဢသၢၵ်ႈၵေႃႈယႂ်ႇ ၶိုၼ်ႈမႃးၵမ်းၼႆႉ ပေႇတၢင်ႇမႃးသၢၵ်ႈသဵင်ႈ ၼေႃႈ လူင်ၶႃႈၸဝ်ႈ။ လူဝ်ႇတႄႉလူဝ်ႇႁေ ၶိင်းသႅပ်ႇမူႇၼႃးႁေ ၵူၺ်းၵႃႈ တၢင်းၼႆႉ ၵႂႃႇဝၢၼ်ႈႁဝ်းမိူင်းႁဝ်းၼႆႉ တေပဵၼ်ႁိုဝ် ၵဝ်ၶႂ်ႈထၢမ်သူပုၼ်ႈၼႃႈ။ ၼႂ်းမိူင်းတေမီးသင်၊ ၼႂ်းဢိူင်ႇႁဝ်းတေမီးသင်၊ ၼႂ်းဝၢၼ်ႈႁဝ်းတေမီးသင်၊ ၼႂ်းႁိူၼ်းႁဝ်းတေမီးသင်၊ ၼႂ်းႁေႃႁဝ်းတေမီးသင်၊ ၼႂ်းၵူၼ်းႁဝ်းတေမီးသင်။ သူထၢမ် ၵဝ်ထၢမ်သူလၢတ်ႈဝႆႉ ၼေႃႈ ၼႆၶႃႈၸဝ်ႈ။ ၼႂ်းမိူင်းႁဝ်းၶႃႈတေမီးဢိူင်ႇ၊ ၼႂ်းဢိူင်ႇႁဝ်းၶႃႈၼႆႉတေမီးဝၢၼ်ႈ၊ ၼႂ်းဝၢၼ်ႈၼၼ်ႉတေမီးႁိူၼ်း၊ ၼႂ်းႁိူၼ်းၼၼ်ႉတေမီးၵူၼ်း၊ ၼႂ်းၵူၼ်းၼၼ်ႉတေမီးၶဝ်ႈၼဝ်ႈၶႃႈၸဝ်ႈ။ ၸႂ်ႈတႄႉၸဝ်ႈဢိူၺ်း ဢသူႇဢၼ်ၼႆႉ ၼႂ်းၵူၼ်းမီးၶဝ်ႈၼဝ်ႈၼေႃႈ ၵေႃႈလႆႈၸႂ်ႉၶွင်ၵဝ်။ ၼႂ်းႁၢင်ႈၼႂ်းႁေႃၼႆႉ လူးမီးႁႃႉ မီးၸိူင်ႉၼႆၼႃႇ ႁႂ်ႈမီးၸဝ်ႈလီၶႃႈၼေႃႈ။ ပေႃးၵႃႈၼႆႉၵေႃႈလႆႈ သူပဵၼ်ၸဵၼ်းၸႃးဝၢဝ်းလူင်ၼႃႇ။ မိူဝ်းလႃႈသူ မိူဝ်းလႃႈ မၼ်းသႄႉ ၵႂႃႇႁွင်ႉပေႇတၢင်ႇ ပေႃႈမွၼ်ႇမႃးလူး၊ ပေႇတၢင်ႇပေႃႈမွၼ်ႇ။ မၼ်းၼႆႉ ပေႃးၵေႃႈ မၼ်းပေႃးဝႃႈႁိုဝ်ၵေႃႈ ဢသၢၵ်ႈမိူဝ်ႈလဵဝ်ၼႆႉ လႆႈဢဝ် 120 ပၢႆဢႃႈ။ ဢၼ်ပိူဝ်ႈတႄႉ ပိူဝ်ႈဝၼ်းတၢႆၵေႃႈယဝ်ႉ မၼ်းၸႂ်ႈႁိုဝ်။ ဝႆႉၵႂႃႇသူႇမိူဝ်ႈႁွင်ႉမႃး ပၢင်းမၼ်းမႃးလႃႈ ဢယေးယႂ်ႇၼႃႇၼႆႉ။ ၶဝ်ၵေႃႈပတ်ႉလူင်းမႃး ၸိင်းသႃႇပူႇမွၼ်ႇၼေႃႈ။ ၸိင်းသႃႇပူႇမွၼ်ႇတႄႉ မၼ်းလႆႈႁူႉၼႃႈႁၼ်လင်တႄႉ မၼ်းတႄႉ ဢသၢၵ်ႈၵေႃႈယႂ်ႇၼႃႇလူး၊ ဢသၢၵ်ႈၵေႃႈယၢဝ်းၼႃႇ 120 ပၢႆ။ ၼင်ႇဢွမ်ၽႆးဢေႃႈ ၼင်ႇဢွမ်ၽႆးဢေႃႈ တီႈပိူၼ်ႈ မိုဝ်းသၢၼ်လုတ်ႈ သၢၼ်လုတ်ႈႁေ ၽီၽႆး ၼင်ႇဢွမ်ၽႆး သွၵ်ႈသွၵ်ႈ သွၵ်ႈႁူဝ် မီး မီးၼႆ ၽၵ်းမီႇႁေႃႇႁွမ်ၼႆၼႃႇ။ ယွမ်ၵေႃႈယွမ် ႁူဝ်မႃးလွၵ်ႇၶေႃး တႃမႃးလွၵ်ႇၶေႃး တေႃႇႁူဝ်ပွၵ်ႈသူႁေႃႇ မၼ်းထဝ်ႈၼႃႇ။ လုၵ်ႈလၢၼ်တႄႉ ၵႂႃႇၵႃႈႁိူၼ်းႁူဝ်ၵႂႃႇလမ်ၵႂႃႇ ၶဝ်ၶိုၼ်ႈႁိူၼ်းမိူဝ်း မိူဝ်းၼင်ႇဢွမ်ႇ မိူဝ်းႁၼ်မၼ်းၼင်ႇဢွမ်ႇၽႆး။ ဢေႃႈ ပူႇႁဝ်းလုၵ်ႉဢဝ်ၶႃႈၼေႃႈ။ ပူႇႁဝ်းလုၵ်ႉဢဝ်ၶႃႈၼေႃႈ။ လုၵ်ႉၵၼ်ၼႃႇ ၵႆဝႆႉၼႃႇ။ လုၵ်ႈလၢၼ်ၵႂႃႇလႂ်မူတ်းၶႃႈလႃႇ။ မူတ်းၼေႃႈ လုၵ်ႈမႃးဢမ်ႇႁၼ်ၽႂ်ဢႃႈ။ ၶွင်ၵူၼ်းထဝ်ႈဝႃႈ ဢမ်ႇတူၺ်းတၢင်းၵႃႈၵူၼ်းၼုမ်ႇၶႃႈလူးၼေႃႈ။ ၵႃႈၵႃႈႁိုဝ်လႃႈ မေႃဢႃႈ။ လုၵ်ႈလၢၼ်ယိုဝ်းၼႆႉၵေႃႈၶႃႈၼေႃႈ။ ၶဝ်ဝႃႈ လုၵ်ႈမႃးဢမ်ႇႁၼ်ၽႂ်ဢႃႈ။ ယူႇၵႃႈလႂ်လႃႇ။ ဢေႃႈ ၶႃႈပဵၼ်ၵူၼ်းၼႂ်းႁေႃၶႃႈဢေႃႈ။ သူဢမ်ႇလူဝ်ႇၽႂ်လႃႇ သူမႃးၼႆႉ သူလူဝ်ႇၽႂ်ဢႃႈ။ ဢၼ်လူဝ်ႇတႄႉလူဝ်ႇပူႇဢေႃႈ ပေႃးတေပၢင်းပူႇမိူဝ်းမိူဝ်ႈလဵဝ် ၵွပ်ႈဝႃႈ မီးၵူၼ်းပႂ်ႉႁိူၼ်းၼႆလႄႈ ၶႃႈထၢမ်ႁႃလုၵ်ႈႁႃလၢၼ်ၼေႃႈ။ မိူဝ်းယင်းဢႃႈ။ ဢမ်ႇႁူႉၶႃႈ တေႃႇပဵၼ်ၸဝ်ႈမီးဢယေးယႂ်ႇၼႃႇၶႃႈဝႃႈ မႃးၽိတ်ႈမႃးပၢင်းၸဝ်ႈပူႇမွၼ်ႇဢဝ်မိူဝ်းၵမ်းၶႃႈဝႃႈ ပဵၼ်ႁိုဝ်ၵေႃႈ မိူဝ်းၵမ်းမွၼ်ႇၶႃႈဝႃႈ။ ပူႇၼႃးလုၵ်ႈ ပူႇၼႃးလၢၼ်ဢဝ်ဝႆႉၼေႃႈ။ ပူႇၼႃးလုၵ်ႈ ပူႇၼႃးလၢၼ် ပိူၼ်ႈမိူဝ်းမိူဝ်ႈဝႃးၼႆႉ ၶိုၼ်းမႃးသဵင်ႈဢေႃႈ။ ပိူၼ်ႈမိူဝ်းၵူႈၵေႃႉၶႃႈ။ ဢေႃႈ ပိူၼ်ႈမိူဝ်းမူတ်းယဝ်ႉၶႃႈ မိူဝ်းမူတ်းယဝ်ႉဢေႃႈ။ ဢေႃႈ ပႆႁၢင်ႈႁိူၼ်းႁဝ်းၼႆႉ ႁဝ်းဢမ်ႇပႂ်ႉႁိူၼ်းၼႃႇ ၵႆႇပႂ်ႉ ႁိူၼ်းႁဝ်း ႁဝ်းဢမ်ႇမီးႁိူၼ်းၼႃႇ ၵႆႇပႂ်ႉပၼ်။ ၵေႃႉၵူၼ်းမီးၶဝ်ပႂ်ႉတလၢင်ႇ ၵေႃႉၵူၼ်းမီးၶဝ်မႃးပႂ်ႉၼိူဝ်ႁိူၼ်းၼႆႉ။ ပေႃးၵႆႇပႂ်ႉပၼ်ၵေႃႈ ပၢင်းပူဝ်ႇမိူဝ်း မိူဝ်ႈလဵဝ်ၶႃႈဢေႃႈ။ ၸဝ်ႈဢွၵ်ႇၶမ်းႁဝ်းလူႇၼႃႇၶႃႈဝႃႈ။ မိူဝ်းလႄႈ မိူဝ်းလႄႈ မိူဝ်းလွႆးလွႆး ဝႃႈၼၼ်ၵေႃႈ မႃးယဝ်ႉ ၶိင်းသြႃႇပီႇၼႃး ၶိင်းသြႃႇပီႇ တၢင်ႇပူႇၼႃး ထဝ်ႈလူင်ၵေႃႈ သၵ်းတဝ်ႉလဝ်ႈလူမ်းမႃး တွၵ်ႇ တွၵ်ႇၵႂႃႇသေပိူၼ်ႈၼေႃႈ ၶိုၼ်ႈႁေႃမႃးလူး။ ဢေႃႈ မႃးႁႃႉ မႃးႁႃႉ မွၼ်ႇ မႃးႁႃႉ မွၼ်ႇ ၶဝ်ႈမႃးႁႃႉ ၶဝ်ႈမႃးႁႃႉ မႃးၼင်ႇၼႆ ၵူႈတူဝ်တၢၼ်ႇသိုဝ်ႈၼႆႉ ၶႂ်ႈလႆႈမွၼ်ႇ ၶဝ်ႈမႃးႁႃႉလႃႈ။ ၶႃႈႁဝ်းႁိုဝ်ၼႃႇႁႃႉၼေႃႈ တၢင်ႇႁူဝ်ၼေႃႈ။ ဢေႃႈ ႁိုဝ်ၶႃႈဢေႃႈ ႁိုဝ်ၶႃႈဢေႃႈ။ 63 သမ်ႉ ၵႃႈ 120 ပၢႆၶႃႈလူး ႁိုဝ်ၶႃႈဢေႃႈ။ ပေႃးဢမ်ႇၸႂ်ႈလၢၼ်ၶုၼ်ၼႆႉၵေႃႈ ႁဝ်းဝႃႈ ဢမ်ႇမႃး။ ဢေႃႈ တေမႃးၶႃႈၶႃႈ ပေႃးဢမ်ႇၸႂ်ႈၶႃႈၶဝ် တေပေႃးၸဝ်ႈမွၼ်ႇ တေမႃးတႄႉၶႃႈယဝ်ႉ။ ဢလူဝ်ႇ ႁဝ်းမီးသင်လႃႇ။ ၵူၺ်းၵႃႈ ၶႂ်ႈထၢမ်တူၺ်းပူႇဢဝ် ၼႂ်းဝၢၼ်ႈၼႂ်းမိူင်းႁဝ်းတႄႉ တေမီးသင်၊ ၼႂ်းဝဵင်းႁဝ်း တေမီးသင်၊ ၼႂ်းဢိူင်ႇၼႂ်းယွင်း ၼႂ်းဝဵင်းႁဝ်း တေမီးသင်၊ ၼႂ်းႁၢင်ႈၼႂ်းႁေႃ တေမီးသင်၊ ၼႂ်းဝၢၼ်ႈၼႂ်းႁေႃ ၵႃႈၼႂ်းၵူၼ်းႁဝ်း တေမီးသင်ၼႆ ၶႂ်ႈထၢမ်တူၺ်း ၸဝ်ႈပူႇမွၼ်ႇႁဝ်း ၸိူင်ႉၼႆတီႈၶႃႈၼေႃႈ။ မိူဝ်ႈလဵဝ်ၼႆႉၼေႃႈ ၶႃႈၶုၼ် ၶႃႈလၢၼ်ၶုၼ်ႁေႃၶမ်း ႁူႉတီႈၶႃႈၼေႃႈ။ တၢင်းႁဝ်းၼႆႉ ၵႃႈၼႂ်းဝၢၼ်ႈၼႂ်းမိူင်းႁဝ်း တေမီးၵႂၢမ်းသမ်ႇမုၵ်ႉၵၼ်ၼမ်ၼမ်။ ဢေႃႈ ၵႂၢမ်းသမ်ႇမုၵ်ႉၵၼ်ၼၼ်ႉၼေႃႈ။ သမ်ႇမုၵ်ႉၵၼ်ၼႆႉ သမ်ႇမုၵ်ႉႁိူၼ်းႁွင်ႇတေႃႇႁိူၼ်းၸၢၼ်း ႁိူၼ်းၸွၼ်းတေႃႇႁိူၼ်းတူၵ်းႁိူၼ်းဢွၵ်ႇၶႃႈ။ ၵႃႈမီးၵႃႈ ပိူၼ်ႈဝႃႈမႃးၼႆႉ ပိူၼ်ႈမႃးသမ်ႇမုၵ်ႉ ၸဝ်ႈလၢၼ်ၶုၼ်သဵင်ႈသဵင်ႈဢႃႈ။ ဢလူဝ်းၼေႃႈ ႁဵတ်းသင်မႃးသမ်ႇမုၵ်ႉၶႃႈၶဝ်ၶႃႈၼႃႇၼေႃႈ။ ၼႂ်းႁၢင်ႈၼႂ်းႁေႃၼႆႉ မီးဢႃႈႁႃႉ။ ဢေႃႈ ၼႂ်းႁၢင်ႈၼႂ်းႁေႃ လၢၼ်ၶုၼ်ႁဝ်း မီးၵူၼ်းမႃးၼီဢူႈၼႃႇ။ ဢေႃႈ ပဵၼ်ၽႂ်ၶႃႈၼၼ်ႉ မႃးၼႆၶႃႈၼေႃႈ။ ဢေႃႈ ပဵၼ်လုၵ်ႈယိင်းတၵႃႇၶုၼ် လုၵ်ႈယိင်းလၢၼ်ၶုၼ်ၸႂ်ႈႁိုဝ်။ ဢေႃႈ မႃးၼေႃႈၶႃႈၼေႃႈ လုၵ်ႈယိင်းၶႃႈၼႆႉၼေႃႈ။ မႃးၼေႃႈ။ ႁဵတ်းသင်သမ်ႉမႃးၼႃႇၼေႃႈ။ သထေးၵေႃႉလႂ်ၼွၼ်းလူၺ်ႈ ဢမၢတ်ႈၵေႃႉလႂ်ၼွၼ်းလူၺ်ႈ ႁူဝ်ဝူၵ်ႉသိုဝ်ႈသိုဝ်ႈ ဝႃႈမွၼ်ႇႁဝ်းယႂ်ႇပႅတ်ႉၶႃႈ။ ဢေႃႈ ဢမ်ႇလႆႈၼွၼ်းလူၺ်ႈ မၼ်းပဵၼ်ၵၢမ်ႇၽၢၼ်ၼႆႉႁႃႉ။ ၵၢမ်ႇၽၢၼ်။ ဢေႃႈ ဢူဝ်း လုၵ်ႈယိင်းၵေႃႈ လႆႈၵႄႈၼႃႇ လူင်းမႃးၼၼ်ႉ ၵၢမ်ႇၽၢၼ်တေမႃးၼေႃႈၼႆႉ။ ၸူမ်းၼႃႇ ၸူမ်းမႃးၵူႈ ၸူမ်းမႃးမွၼ်ႇၼေႃႈ။ ပေႃးလုၵ်ႈယိင်းၵေႃႈ လႆႈၵၢမ်ႇၽၢၼ်ၼႆမႃးၼႃႇ ပၼ်ၶမ်းၵူႈ 8 ၶၼ် ၶိင်းၵေႃႈ လႆႈၶမ်း 8 ၶၼ်မိူဝ်းဝႃႈ။ ၶဝ်ၵေႃႈဝႃႈ ၵေႃႉထၢင်ႇဝႃႈ ပဵၼ်ၵုသူဝ်ႇ လႆႈၵၢမ်ႇၽၢၼ်ၼႆ မၢၼ်ႈၵွႆးမၼ်း မၼ်းၸႂ်ႈလူးၼေႃႈ။ ၶဝ်သမ်ႉထၢမ်ႁႃထႅင်ႈလူး။ ၶုၼ်ႁေႃၶမ်းသမ်ႉႁူႉ မၼ်းထၢမ်ထႅင်ႈၼႃႇ။ သမ်ႉဝႃႈ ၵၢမ်ႇၽၢၼ်ၼႆ မၢၼ်ႈၼႆလႄႈ ဢၢႆႈၵျွင်း ဢၢႆႈၵၢမ်ႇၽၢၼ် ဢဝ်မၢၵ်ႇမူင်ႈထုပ်ႉႁႂ်ႈ ပိုတ်ႇတူၺ်းၼမ်ႉမၼ်း ဢၢႆႈဢဝ်လူး ၵၢမ်ႇၽၢၼ် ဝႃႈၼႆၼႃႇ။ ၸဝ်ႈႁေႃၶမ်းၼႆႉ သမ်ႉႁူႉ သမ်ႉၵေႃႈ ထၢမ်ဝႃႈ လုၵ်ႈယိင်းမၼ်း လႆႈၵၢမ်ႇၽၢၼ်ၼႆ မၢၼ်ႈၼႃႇ ၼႆ။ ပၼ်မၼ်းယႂ်ႇ ယႂ်ႇ ယႂ်ႇမႃး ၵေႃႈလႆႈၶုၼ်ၼႆႉ ယႂ်ႇမႃး ယႂ်ႇမႃး ယႂ်ႇမႃးၼေႃႈ။ 10 လိူၼ် ပေႃး 10 လိူၼ်ၼႆႉ ၵိူတ်ႇယဝ်ႉ။ ပေႃးၵိူတ်ႇယဝ်ႉ ပဵၼ်ၵူၼ်းၸၢႆးဝႃႈ လုၵ်ႈႁၢင်ႈလီ ယဝ်ႉ ၵမ်းၼႆႉ ၵိူတ်ႇယဝ်ႉ သမ်ႉယဝ်ႉ သမ်ႉႁႆႈ ႁႆႈ ႁႆႈ တင်းဝၼ်းတင်းၶိုၼ်းၼႃႇ။ လႆႈၵိၼ်ၵေႃႈႁႆႈ ဢမ်ႇလႆႈၵိၼ်ၵေႃႈႁႆႈ၊ ၼွၼ်းလပ်းၵေႃႈႁႆႈ ဢမ်ႇလပ်းၵေႃႈႁႆႈ၊ မေႃႈဢေႇ ဢေႇ ၵိၼ်ၼၼ်ႉၵေႃႈ ႁွင်ႉႁႆႈတႄႉတႄႉ၊ မၢင်ပွၵ်ႈၵေႃႈ ၼမ်ႉတႃတူၵ်း၊ မၢင်ပွၵ်ႈၵေႃႈ ၼမ်ႉတႃဢမ်ႇတူၵ်း၊ ႁႆႈတႄႉတႄႉ ႁွင်ႉႁႆႈ ႁႆႈတႄႉ။ ၼေႃႈ ပတ်ႉၽုၵ်ႉဝႃႈ ၽုၵ်ႉဝႃႈ မီးတူဝ်ၵေႃႈ ပတ်ႉဢွၵ်ႇတူဝ်ၵေႃႈ ႁႆႈယူႇ၊ ပတ်ႉတၢႆၽၢႆႇၵေႃႈ မႃးတၢႆပွၵ်ႈၵေႃႈ ႁႆႈယူႇ၊ ပတ်ႉယၢင်ႇၵေႃႈ ႁႆႈယူႇ။ ဝၢင်း 2 လိူၼ်ၵေႃႈ ဢမ်ႇယဵၼ်ပွၵ်ႈ၊ 3 လိူၼ်ၵေႃႈ ဢမ်ႇယဵၼ်ပွၵ်ႈ၊ 4 လိူၼ်ၵေႃႈ ဢမ်ႇယဵၼ်၊ 5 လိူၼ်ၵေႃႈ ဢမ်ႇယဵၼ်၊ 6 လိူၼ်ၵေႃႈ ဢမ်ႇယဵၼ်၊ 7 လိူၼ် ပေႃးလႆႈဢႃႈ မီးမိူဝ်ႈယဵၼ်ၼႆႉပွၵ်ႈ ၵေႃႈႁႂ်ႈၶုၼ်ႁေႃၶမ်းသၢင်ႈမိင်ႈ ၼေႃႈ။ ၼႂ်းဝဵင်းႁဝ်းဢမ်ႇဝႃႈ ၼႂ်းႁေႃဢမ်ႇဝႃႈ မႃးယွၵ်ႇဢဝ်ဢၢႆႈလၢၼ်ဢွၼ်ႇၵေႃႈ လႆႈယဵၼ်လူး ၼႆဝႃႈ။ ၽႂ်မေႃယွၵ်ႇယဵၼ် ပေႃးပဵၼ်မႄႈယိင်း လႅပ်ႈမီးၽူဝ် ၶႂ်ႈပဵၼ်ၼၢင်းႁေႃၶမ်းၵေႃႈလႆႈ၊ ပေႃးပဵၼ်ၵူၼ်းၸၢႆး လႅပ်ႈမီးမေး ၶႂ်ႈလုၵ်ႈႁူၺ်ၵေႃႈလႆႈ။ ပေႃးဝႃႈ လုၵ်ႈၶူၺ်ၵေႃႈ ဢမ်ႇၶႂ်ႈႁဵတ်းလႄႈ သင်ၶႂ်ႈလႆႈသူးၵေႃႈ တေပၼ်တဵင်ႈတဵင်ႈ ပေႃးၸႂ်။ ၽႂ်မႃးယွၵ်ႇၵေႃႈ ၵႃႈယၢမ်း မႃးလွၼ်ႉၵူၼ်းလူင်၊ ၽႂ်မႃးယွၵ်ႇႁိုင်ယဵၼ်ၼႃႇ ယႃႇပေႁႆႈလႃႈ၊ ႁႂ်ႈမႃးလႆႈ 7 လိူၼ်ၼေႃႈလူး ၼႆဝႃႈ။ ၵမ်းၼႆႉ ၶဝ်ၵူၼ်းၼႂ်းဝဵင်း မႃးယွၵ်ႇၵႂႃႇတႄႉ ၸႃႉဝႃႈၼႆ မၢင်ၸိူဝ်းၵေႃႈ ၶႆႇႁၢၼ်ႇ ၵမ်ႈၽွင်ႈ မႅၼ်ႈၶႆႇပဵတ်း ၵမ်ႈၽွင်ႈ ႁမ်ႉၶႆႇၵႆႇ မႃးယွၵ်ႇ မႃးလဵၼ်ႈ မႃးထိမ်ႈၼႄ ၼိုင်ႈၶႅၼ်းႁႆႈဢႃႈ ၸဝ်ႈ ၵမ်ႈၽွင်ႈၵေႃႈ မႃးႁဵတ်းၽၢႆး ၵမ်ႈၽွင်ႈ မႃးႁဵတ်းသူ ၵမ်ႈၽွင်ႈ မႃးမႅပ်ႈလိၼ်ႉတိၼ်တႃ ၼိုင်ႈၶႅၼ်းႁႆႈ ဝႃႈသၼ်ႇၼႃႇလႃႇ ႁႆႈဝႃႈၸဝ်ႈပရိၶႃႇ မၢင်ပဵၼ်ဢႃႈ ပေႃးဢမ်ႇပဵၼ်ဢႃႈ 8 လိူၼ် ယဵပ်ႇၶဝ်ႈဢႃႈ ႁဵတ်းလိၵ်ႈသႃႉ ႁူဝ်ၵႃႈဝၼ်းၼေႃႈ ယူႇၶဝ်ၸဝ်ႈမေႃ ဢဝ်ဝႆႉ။